ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆး တီႈယူႇၼႂ်းမိူင်းၸိုင်ႈတႆး လႄႈ ၼႂ်းမိူင်းၸိုင်ႈထႆးၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ် 6 2019 ဢဝ်တွၼ်ႈ ၸွမ်းၶၢဝ်ႇ တႆးယွတ်ႈလုမ်ႈ ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ တေမႃးလၢတ်ႈၼႄလွင်ႈ ႁူဝ်ၶေႃႈ ၶဝ်ဝႃႈ တႆးယၢၼ်မိူင်းၼႆၶႃႈၼေႃႈ။ ဢေႃႈ မၼ်းပဵၼ်ၸိူင်ႉႁိုဝ်ၼႆ ၶဝ်ဝႃႈ တႆးယၢၼ်မိူင်းၼႆႉ မၼ်းတုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ်ၼႆၶႃႈၼေႃႈ။ ၶဝ်မႃးယူႇဝၢၼ်ႈၵူၼ်းမိူင်းပိူၼ်ႈၼႆၵေႃႈ ယၢပ်ႇၵိၼ်းၸႂ်မႃး ၵူႈဝၼ်းၵူႈဝၼ်းယဝ်ႉၼႆၶႃႈၼေႃႈ။ ယွၼ်ႉၽွင်းမိူဝ်ႈလဵဝ်ၼႆၵေႃႈ ၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ တီႈယူႇၼႂ်းၸိုင်ႈထႆးၼႆၵေႃႈ ယူႇယၢပ်ႇၵိၼ်းၸႂ်ၼႆၶႃႈၼေႃႈ။ ၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈမေႃသတိၵၼ်ၶႃႈၼေႃႈ။ ၸိူင်ႉၶီႇလူတ်ႉၶီႇလႃး တီႈမီးဝႂ်ၶပ်ႉၶီႇၸိူဝ်းၼႆႉၵေႃႈ မေႃၵႂႃႇမေႃပႆၼႆၶႃႈၼေႃႈ။ ပေႃးဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼႃႈတီႈပိူၼ်ႈၵေႃႈ တူတ်ႇၵႅမ်ႇဝႆႉၼႆၶႃႈၼေႃႈ။ ၸိူဝ်းႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ တီႈဝတ်ႉဝႃးႁဝ်းၶႃႈ ဢမ်ႇမႅၼ်ႈၸွမ်းမၢႆမီႈပိူၼ်ႈၼႆၵေႃႈ ႁႂ်ႈသတိယၢမ်းၽႂ်မၼ်းၼႆၶႃႈၼေႃႈ။ ပေႃးၽွင်းယၢမ်းလဵဝ်ၼႆႉ ပိူၼ်ႈၵေႃႈ တိုၵ်ႉသွၵ်ႈတိုၵ်ႉႁႃ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈယူႇ ၵူႈဝၼ်းၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 22 လိူၼ် 6 2019 ၼႆႉၼေႃႈ ၸဝ်ႈၼႃႈတီႈၶဝ်လႆႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉ တီႈ တမ်းပူၼ်းၼွင်ႁၢၼ်ၼႆႉၼေႃႈ ဢမ်းၽိူဝ်းသၼ်သၢႆး ၸဝ်ႈၼႃႈတီႈၶဝ်လႆႈၺွပ်းလႆႈ ၼႃႈ ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ႁႃႈၵေႃႉၼႆႉၼေႃႈ တၢင်းၽိတ်း ၶဝ်ႈမႃးမိူင်းထႆး ၽိတ်းမၢႆမီႈၼႆႉၼေႃႈ။ ဢေႃႈ ၶဝ်ႈမႃးမိူင်းထႆး မီးဝတ်ႉမီးဝႂ်ၼၼ်ႉၼႃႇၼေႃႈ။ ၵူၼ်းၸၢႆးသီႇၵေႃႉ မႄႈယိင်းၼိုင်ႈၵေႃႉၼႆႉၼေႃႈ။ ဢေႃႈ လႄႈၵေႃႈ မိူဝ်ႈဝၼ်းထီႉ 24 ၼႆႉၼေႃႈ ထီႉ 24 လိူၼ် 6 2019 ၼႆႉၼေႃႈ ၶၢဝ်ႇတႃႈၶီႈလဵၵ်း ဢွၵ်ႇဝႆႉၼႆႉၼေႃႈ။ ဢေႃႈ ၸဝ်ႈၼႃႈတီႈထႆး လႆႈတီႉၺွပ်း ႁႅင်းၵၢၼ်ယၢၼ်မိူင်း ၸိူဝ်းမီးဝတ်ႉ ၸိူဝ်းဢၼ်ဝတ်ႉမူတ်း ဢသၢၵ်ႈၶႃႈၼေႃႈ ဝတ်ႉမူတ်းဢႃႇယုၶႃႈၼေႃႈ။ လႄႈၵေႃႈ ၸိူဝ်းဢၼ်ႁဵတ်းဝတ်ႉၸွမ်းပေႃႈလဵင်ႉၵေႃႉၼိုင်ႈ ယဝ်ႉၵေႃႈ ၵႂႃႇယူႇၸွမ်းထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ဢိၵ်ႇတင်း ၸိူဝ်းဢၼ်ႁဵတ်းဝတ်ႉၶဝ်ႈမႃးလႄႇမိူင်းထႆးၼႆၼေႃႈ လႄႈၵေႃႈ လၵ်ႉမႃးႁဵတ်းၵၢၼ်ၼႆၼေႃႈ။ ဢေႃႈ လၵ်ႉမႃးႁဵတ်းပၢတ်ႉသပွတ်ႉ မႃးလႄႇမိူင်းၼႆၼေႃႈ လႄႈၵေႃႈ မႃးႁဵတ်းၵၢၼ်ၼႆၼေႃႈ။ ဢေႃႈ ၵေႃႈၽိတ်းပၵ်းပိူင်မၢႆမီႈပိူၼ်ႈၼႆၼေႃႈ။ ဢေႃႈ ၸိူဝ်းၼၼ်ႉ သူင်ႇပွၵ်ႈၶိုၼ်း တၢင်းတႃႈၶီႈလဵၵ်းၼႆၼေႃႈ ဝၼ်းထီႉ 24 လိူၼ် 6 2019 ၶၢဝ်းယၢမ်း 11 မူင်းၼႆၼေႃႈ။ ၵူၼ်းၸၢႆး 22 ၵေႃႉၼႆၼေႃႈ ၵူၼ်းယိင်း 30 ၵေႃႉ ၽိူဝ်ႇထိုင်မႃး ၶၢဝ်းယၢမ်း 14 ၼႃႇလီႇၵႃႇၼႆၼေႃႈ တီႉၺွပ်း သူင်ႇပွၵ်ႈမိူဝ်းထႅင်ႈ ၵူၼ်းၸၢႆး 33 ၵေႃႉ လႄႈ ၵူၼ်းယိင်း 10 ၵေႃႉၼႆၼေႃႈ ႁူမ်ႈၵၼ်တင်းမူတ်းပဵၼ် 95 ၵေႃႉ ဝႃႈၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇၼၼ်ႉလႄႈ ၶႃႈယူႇဝၢၼ်ႈမိူင်းပိူၼ်ႈၼႆၵေႃႈ လူဝ်ႇမႃးယူႇမေႃၵိၼ်ၼႆၼေႃႈ။ ၸိူဝ်းမီးဝတ်ႉမီးဝႂ်ၼႆၵေႃႈ ယႃႇပေၵႂႃႇပေလႄႇၵၼ်ၼႆၼေႃႈ။ ဢေႃႈ ယူႇဝႆႉတီႈပွတ်ႇၽႆးၼႆၼေႃႈ ယႃႇပေၵႂႃႇပေလႄႇၼႆ မိူဝ်ႈလဵဝ်ၼႆႉ ၵႂႃႇတၢင်းလႂ်ၵေႃႈ လႆႈၵူဝ်ၼႆၼေႃႈ။ ၶီႇလူတ်ႉသွင်ထႅဝ်ၼႆႉ လူတ်ႉလိူင်ၼႆႉ ၸင်ႇဝႃႈၸွမ်း ၶီႇလူတ်ႉၸၢင်ႉၽိူၵ်ႇ ၸိူဝ်းၼႆႉၼေႃႈ။ ဢေႃႈ ၵေႃႈတေႁၼ် ပီႈၼွင်ႉတႆးၶဝ် တေႁၼ်ၶၢဝ်ႇၵၼ်ၼၼ်ႉၼေႃႈ တီႈလူတ်ႉလိူင် လူတ်ႉသွင်ထႅဝ် ပိူၼ်ႈတူတ်ႇၼႆႉၼေႃႈ မိူဝ်ႈလဵဝ်ၼႆႉၼေႃႈ။ ၶီႇလူတ်ႉၶိူင်ႈၼႆႉၵေႃႈ ၵေႃႈမီးဝႂ်ၶပ်းၶီႇၼႆႉၵေႃႈ လႆႈၵူဝ်ၼေႃႈ။ ယၢပ်ႇမႃးၵူႈၵူႈဝၼ်းယဝ်ႉၼႆၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈယူႇၼႂ်းၸိုင်ႈထႆးၼႆႉၼေႃႈ။ ၸိုင် ပၢတ်ႉသပွတ်ႉႁဝ်းၶႃႈၼႆႉ မီးပၢတ်ႉသပွတ်ႉသီမူင်ႈၼႆႉၼေႃႈ၊ ၵေႃႈမႃးႁဵတ်းသီၶဵဝ်ၼႆႉၼေႃႈ၊ ၵေႃႈသီၶဵဝ်မႃး ၸႂ်ႉႁဵတ်းသီလႅင်ၼႆႉၼေႃႈ၊ ၵေႃႈသီလႅင်မႃး ႁဵတ်းထႅင်ႈ MOU ၼႆႉၼေႃႈ။ ဢေႃႈ မၼ်းၵေႃႈလၢႆးသဵင်ႈငိုၼ်းတႄႉတႄႉၼေႃႈ။ ပိူၼ်ႈႁဵတ်းႁႂ်ႈႁဝ်းၶႃႈယူႇယၢပ်ႇၵိၼ်ယၢပ်ႇၼႆႉၼေႃႈ၊ ၸင်ႇဝႃႈ ပိူၼ်ႈၵေႃႈတေၶႂ်ႈ ႁႂ်ႈလိူၵ်ႈပီႈၼွင်ႉတႆးႁဝ်းၶႃႈ မိူဝ်းၶိုၼ်းတၢင်းမိူင်းတႆးယဝ်ႉၼႆၶႃႈၼေႃႈ။ ပေႃးဝႃႈမၼ်းမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ပီယၢဝ်းၶၢဝ်းႁိုင်ယဝ်ႉၼႆၶႃႈၼေႃႈ။ ၵေႃႈႁမ်ႉ တိုၵ်ႉၶဝ်ႈမႃးၵၼ်တိၵ်းတိၵ်းၵၼ်ၼႆၶႃႈၼေႃႈ။ ပိူၼ်ႈလႆႈၶႂ်ႈဝႃႈ ၼွၼ်းမႃးႁိမ် မႃးႁိမ်ၵၢၼ်ႁိမ်ငၢၼ်းပိူၼ်ႈၼႆၶႃႈၼေႃႈ။ ယူႇဝၢၼ်ႈမိူင်းႁဝ်းၶႃႈၼႆႉၵေႃႈ ႁမ်ႉ ႁႃငၢၼ်း ပေႃးၶႂ်ႈမီးၵၢၼ်မီးငၢၼ်းၼႆႉၼေႃႈ ႁႃၵၢၼ်ႁႃငၢၼ်းထမ်းယၢပ်ႇ ႁႂ်ႈယူႇမိူင်းပိူၼ်ႈၼႆႉ ႁႃၵၢၼ်ႁႃငၢၼ်းငၢႆႈ ႁမ်ႉယူႇယၢပ်ႇၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ယူႇတၢင်းလႂ်ၵေႃႈ တုၵ်ႉၶတႄႉၶႃႈၼေႃႈ။ ယူႇတၢင်းလႂ်ၵေႃႈ ဢမ်ႇလီၶႃႈၼေႃႈ။ မိူဝ်ႈႁဝ်းၶႃႈၵေႃႈ ႁႃၵၢၼ်ႁႃငၢၼ်းႁဵတ်းယၢပ်ႇ ႁႂ်ႈယူႇမိူင်းပိူၼ်ႈၼႆႉၵေႃႈ ယူႇယၢပ်ႇၵိၼ်ယၢပ်ႇၼႆၶႃႈၼေႃႈ။ မၼ်းႁႂ်ႈယွၼ်းသူး ယွၼ်းတိုၵ်းသူၼ်းပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ ႁႂ်ႈဢွၼ်ၵၼ် ၵတ်းၸႂ်ႁႃငိုၼ်းၽႂ်မၼ်းၼႆၶႃႈၼေႃႈ။ မိူဝ်ႈပိူၼ်ႈတေလိူၵ်ႈႁဝ်းၶႃႈမိူဝ်းၶိုၼ်း မိူဝ်ႈလႂ်ဝၼ်းလႂ်ၼႆၶႃႈၼေႃႈ။ ၵေႃႈ ယူႇဝၢၼ်ႈမိူင်း မိူင်းပိူၼ်ႈၼႆႉၵေႃႈ မိူၼ်မိူင်းႁဝ်းၼေႃႈ။ ၵေႃႈၼၼ်ႉၼႃႇ ၶႃႈ ၵမ်းၼႆႉ တေမီးၵႃႈၼႆႉၵွႆးၶႃႈၼေႃႈ။ မႂ်ႇသုင်ၶႃႈ။